မႂ်ႇသုင်ၶႃႈ ႁူပ်ႉထူပ်းၸွမ်းၶႃႈႁဝ်း ၸၢမ်ၶမ်းၼႆၶႃႈၼေႃႈ။ ၸိုဝ်ႈလၢၼ်ႉၵေႃႈ ၸိုဝ်ႈႁွင်ႉဝႃႈ မွၵ်ႇၸၢမ်ၶမ်းသႃႇၼႆၶႃႈၼေႃႈ။ ၸိုဝ်ႈလဵၼ်ႈၵေႃႈ ၸိုဝ်ႈႁွင်ႉဝႃႈ သႅင်ယိင်းထုင်ႉႁူးပိမ်ႇၼႆၶႃႈၼေႃႈ။ ဢေႃႈၶႃႈ ၶႂ်ႈႁွင်ႉၸိုဝ်ႈလႂ်ၵေႃႈလႆႈယူႇၼႆၶႃႈၼေႃႈ။ ဢေႃႈၶႃႈ ၵွၼ်ႇတေၼွၼ်းၶမ်ႈၼႆႉၵေႃႈ ႁဝ်းတေမႃး လဵပ်ႈႁဵၼ်းဢၢၼ်ႇၼင်သိုဝ် ႁႂ်ႈၼွၼ်းလပ်းၾၼ်လီၵၼ်ထႅင်ႈၼႆၶႃႈၼေႃႈ။ ဢေႃႈၶႃႈ ဢမ်ႇပႂ်ႉၶၢဝ်းယၢမ်းႁိုင်ယဝ်ႉၼႆၶႃႈၼေႃႈ။ တေဢၢၼ်ႇၵႂႃႇယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၵွၼ်ႇတီႈတေမႃးထွမ်ႇ ၶႃႈယိင်းတေဢၢၼ်ႇ ၼႂ်းပပ်ႉႁဵၼ်းဢၼ်ၼႆႉၼႆၵေႃႈ ၶႃႈယိင်းပဵၼ်ၵူၼ်းၶၢႆၶွင်ဢွၼ်ႊလၢႆႊၶႃႈ။ ၶၢႆၼမ်ႉမၼ်းငႃး ၶၢႆၶေႃႇလႃႇၵျႅၼ်ႇၼႆၶႃႈၼေႃႈ။ ၶၢႆၶူဝ်းတႆးၼႆၶႃႈၼေႃႈ။ ဢေႃႈၶႃႈ သင်ဝႃႈပီႈၼွင်ႉၶဝ်ၵေႃႉလႂ်သူၼ်ၸႂ်ၼႆၵေႃႈ တွင်ႈတၵ်ႉထၢမ်မႃးၼႂ်းၶေႃႈၵႂၢမ်းလႆႈၶႃႈၼႃႈ။ ယိၼ်းလီတွပ်ႇပၼ်ၵူႈၵမ်းၶႃႈ။ ဢေႃႈၶႃႈ ပႆၵၼ်လိူဝ်ႇ။ ၸႂ်ၵႅၼ်ႇၶႅင်ၵေႃႈ ႁႅင်းၸႂ်ၵိုၼ်းၼႆၶႃႈဝႃႈၼေႃႈ။ ဢေႃႈၶႃႈ ဢၼ်ၼႆႉ တွင်းၸႂ် တွင်းၸႂ် ႁိုဝ်ဝႃႈႁဝ်းဢၢၼ်ႇထိုင်ၵေႃႈလႆႈ။ ဢူဝ်ႇၶေႇ မႅၼ်ႈလႃႈ။ တၢၵ်ႇလႅတ်ႇတၢၵ်ႇၽူၼ် ပေႃးဝႃႈပၢႆးယူႇလီၶႅမ်ႉၵေႃႈ ဢမ်ႇပဵၼ်သင် ႁဵတ်းႁႂ်ႈၵႅၼ်ႇၶႅင်ပႃးလူးၵွၼ်ႇ။ ၸိတ်ႇၸႂ်ၵေႃႈၼင်ႇၼၼ် မိူဝ်ႈထူပ်းၺႃးပၼ်ႁႃလွင်ႈၵိုတ်းၶမ်ႇ လႄႈ မဵဝ်းဢၼ်ဢမ်ႇၶႂ်ႈလႆႈၶႂ်ႈၺႃး ၸႂ်ၵေႃႈသုၵ်ႉသၵ်ႉၵူၺ်းၵႃႈ ပေႃးဝႃႈၸႂ်ႁဝ်းၶႅင် ၵႅၼ်ႇၶႅင်လီၸိုင် ပၼ်ႁႃလွင်ႈၵိုတ်းၶမ်ႇၼၼ်ႉ တေႁဵတ်းႁႂ်ႈႁဝ်းမီးဢႃႇၼႃႇၸႂ်လီ မီးဢမ်ႇၼၢတ်ႈၸႂ် ႁႅင်းၸႂ်ၵေႃႈၼမ်ၵိုၼ်းၶိုၼ်ႈမႃးထႅင်ႈ။ ၸိူဝ်းပၼ်ႁႃလွင်ႈၵိုတ်းၶမ်ႇ လႄႈ မဵဝ်းဢၼ်ႁဵတ်းႁႂ်ႈႁဝ်းသုၵ်ႉသၵ်ႉၸႂ်ဢမ်ႇလီၼၼ်ႉ တေဢမ်ႇၸၢင်ႈပဵၼ်ၽွၼ်းႁၢႆႉတီႈတူဝ်ႁဝ်း ၼွၵ်ႈသေ ဢမ်ႇပဵၼ်ၽွၼ်းႁၢႆႉယဝ်ႉ ယင်းႁဵတ်းႁႂ်ႈၸႂ်ႁဝ်းၵႅၼ်ႇၶႅင် ႁႅင်းၸႂ်ၼမ်ၶိုၼ်ႈထႅင်ႈမႃးလူးၵွၼ်ႇၼႆၶႃႈဝႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ၵဵဝ်ႇလူၺ်ႈလွင်ႈပၢႆးယူႇလီတူဝ်ၸဝ်ႈၵဝ်ႇသေ ဢမ်ႇၵႃး ၵဵဝ်ႇလူၺ်ႈပၢႆးဝူၼ်ႉပၢႆးၸႂ်ႁဝ်းပႃးထႅင်ႈ လူဝ်ႇလႆႈလုမ်းလႃးပၼ်ႁႂ်ႈမၼ်းလီၼႆၶႃႈၼေႃႈ။ ၼင်ႇႁိုဝ် ပၢႆးၸႂ်ပၢႆးဝူၼ်ႉႁဝ်းတေလႆႈလီ တေဢမ်ႇမီးလွင်ႈသုၵ်ႉသၵ်ႉၸႂ်ၵေႃႈ ဢၢၼ်ႇၼင်သိုဝ်ႁႃႉ ထွမ်ႇထမ်ႇမႁႃႉ ထွမ်ႇထမ်ႇမတြႃးႁႃႉ ဢၢၼ်ႇၼင်သိုဝ်ႁႃႉ ႁႃပၢႆးႁူႉသႂ်ႇၼႂ်းသမွင်ႁဝ်းႁႃႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၢႆးယူႇလီၶွင်ၼႂ်းၸိတ်ႇၸႂ်ႁဝ်းၼႆၶႃႈၼေႃႈ တေလႆႈသငူပ်ႇသုၵ်ႉၼႆၶႃႈၼေႃႈ။ ယဝ်ႉၵေႃႈ ပၢႆးယူႇလီၶွင်တၢင်းၼွၵ်ႈၵေႃႈ လမ်ႇလွင်ႈမိူၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ ၼၼ်ႉၵေႃႈ ယႃႇလိုမ်းလုမ်းလႃးၵၼ်ပႃးၼႆၶႃႈၼေႃႈ။ ၶေႃႇလႃႇၵျႅၼ်ႇ လၢင်ႉၼူၵ်ႉသီထွင်း ၼမ်ႉမၼ်းငႃး လုမ်းလႃးလႆႈၼႆၶႃႈၼေႃႈ။ ဢေႃႈၶႃႈ မႃးဢၢၼ်ႇၵၼ်ထႅင်ႈ တွၼ်ႈၼိုင်ႈ 79 ၼႆၶႃႈၼေႃႈ။ လွင်ႈႁၢင်ႈႁႅၼ်းၵႅမ်တူဝ် ၵူၼ်းႁဝ်းၼႆႉ တေလႆႈႁၢင်ႈႁႅၼ်းတူဝ်ႁႂ်ႈတူဝ်တၢၼ်းတႃႇသေႇ တႃႇတေႁိုၵ်ႉၺႃးပၼ်ႁႃၵူႈၸိူဝ်ႉၸိူဝ်ႉၼႂ်းၸူဝ်ႈပၢၼ်။ ၵူၺ်းၵႃႈ လွင်ႈႁၢင်ႈႁႅၼ်းတူဝ်ၼႆႉ တေလႆႈပႃးတၢင်းႁူႉ မေႃၽိုၵ်းတူဝ်ၽိုၵ်းၸႂ် ႁႂ်ႈမေႃဢဝ်ၶၢမ်ႈပူၼ်ႉလွင်ႈၵိုတ်းၶမ်ႇ ၼႂ်းၸူဝ်ႈပၢၼ်လႄႈ သမ်ႉတၢင်းတေလႆႈႁူႉၸၵ်းတူဝ်ၵဝ်ႇလီ ႁူႉဝႃႈတူဝ်ၵဝ်ႇႁဵတ်းဢီႈသင်ယူႇ ႁူႉဝႃႈတူဝ်ၵဝ်ႇၶႂ်ႈလႆႈၶႂ်ႈပဵၼ်ဢီႈသင်ယူႇၼေႃႈ။ လွင်ႈသွပ်ႇသူၼ် တႅပ်းတတ်းပၼ်ႁႃ လွင်ႈထတ်းသၢင်တႅပ်းတတ်းၵႄႈလိတ်ႈပၼ်ႁႃၼၼ်ႉ မီးလၢႆၸၼ်ႉဝႆႉ။ ၼိုင်ႈ တႅပ်းတတ်းဢဝ်တၢင်းၵျိူၵ်ႈၸႂ်ဝႃႈ ဢမ်ႇဢိင်ႁဵတ်ႇၽူၼ် ငဝ်ႈငႃႇလႄႈ ၽွၼ်းပဵၼ်ဢၼ်ဢိင်လၵ်းၵၢၼ်။ သွင် တႅပ်းတတ်းၸွမ်းလူၺ်ႈတူဝ်ထူပ်းႁႂ်ႈ ဢၼ်ဢမ်ႇယၢမ်ႈမီးမႃးလႄႈ ယၢမ်ႈႁဵတ်းသိုပ်ႇၵၼ်မႃး။ ဢၼ်ၼႆႉ ၵျႃႉလိူဝ်ၶေႃႈၼိုင်ႈၵူၺ်း ၵႃႈတေဝႃႈထုၵ်ႇမႅၼ်ႈတင်းမူတ်းယဝ်ႉ ၼႆၵေႃႈပႆႇၸႂ်ႈ။ ယွၼ်ႉဢမ်ႇပႃးလွင်ႈသွပ်ႇသူၼ်ထတ်းသၢင် ဢၼ်တႅတ်ႈတေႃးလီလီ။ သမ်ႉပဵၼ်ၵၢၼ်ထတ်းသၢင်တႅပ်းတတ်းလူၺ်ႈ ဢိင်ပိုင်ႈၵၢၼ်ဝူၼ်ႉ ၸွပ်ႇပၼ်ႁႃ ထူၼ်ႈထီႇႁႂ်ႈတဝ်ႈႁႃ ၺႃးငိူၼ်ႈလွင်ႈတႄႉမၼ်း ၵူႈယုမ်ႇယုမ်ႇ ၵူတ်ႇထတ်း တႅၵ်ႈၼိူင်း တေႃႇပေႃးႁူႉႁၼ်ၸႅင်ႈလႅင်းဝႃႈ ထုၵ်ႇႁိုဝ်ၽိတ်း မႅၼ်ႈႁိုဝ်ပိူင်ႈ ၸိူင်ႉႁိုဝ်မွၵ်ႇလႂ် ဢဝ်ၸွမ်းလၵ်းၵၢၼ် ၸွမ်းႁဵတ်ႇၽူၼ် ငဝ်ႈငႃႇလႄႈ ၽွၼ်းပဵၼ်လႄႈ ၸွမ်းထမ်းတြႃး ႁဵတ်းၸိူင်ႉၼင်ႇၼႆ လႆႈဝႃႈပဵၼ်ၵၢၼ်ထတ်းသၢင်တႅပ်းတတ်း ထူၼ်ႈထီႇၸွမ်းလၵ်းၵၢၼ် တဵမ်ထူၼ်ႈလီ လၢႆးၸိူင်ႉၼႆၼႆႉ ပဵၼ်လၢႆးဢၼ်ၸၢင်ႈဢဝ်ၵႂႃႇၸႂ်ႉတိုဝ်း တွၼ်ႈတႃႇၵႄႈလိတ်ႈပၼ်ႁႃ ၵူႈလွင်ႈလွင်ႈ ၼႂ်းၸူဝ်ႈပၢၼ်။ 81 တွၼ်ႈ ဢၼ်ၼႆႉၵေႃႈပဵၼ် ၵမ်ႉထႅမ်ပၼ်ႁႅင်းၵူၼ်းလီ ယႃႇပၼ်ၵူၼ်းဢမ်ႇလီမီးဢႃႇၼႃႇ။ ၼႂ်းဝၼ်းမိူဝ်းၼႃႈၼၼ်ႉ မီးၵူၼ်းလီလႄႈၵူၼ်းဢမ်ႇလီ ဢမ်ႇမီးၽႂ်ႁဵတ်းႁႂ်ႈၵူႈၵေႃႉ ပဵၼ်ၵူၼ်းလီလႆႈတင်းမူတ်း။ လွင်ႈႁဵတ်းႁႂ်ႈဝၢၼ်ႈမိူင်း မီးလွင်ႈၵတ်းယဵၼ်သိူဝ်းသႃႇ ၶႅမ်ႉလႅပ်ႈလီၼၼ်ႉ ဢမ်ႇၸႂ်ႈဝႃႈႁဵတ်းႁႂ်ႈၵူၼ်းၵူႈၵေႃႉပဵၼ်ၵူၼ်းလီ ၵူၺ်းၵႃႈမၼ်းမီးတီႈၵၢၼ်ၵမ်ႉထႅမ်ပၼ်ႁႅင်းၵူၼ်းလီ ႁႂ်ႈၵူၼ်းလီမီးဢႃႇၼႃႇ လႆႈၶိုၼ်ႈပူၵ်းပွင်ဝၢၼ်ႈမိူင်းလႄႈ သမ်ႉတင်းၵုမ်းထိင်းၵူၼ်းဢမ်ႇလီ ယႃႇႁႂ်ႈမီးဢႃႇၼႃႇ ယႃႇႁႂ်ႈမီးဢႃႇၼႃႇ ယႃႇႁႂ်ႈႁဵတ်းလွင်ႈသုၵ်ႉသၵ်ႉလိူတ်ႇမႆႈ။ ၼႆႉၵဵဝ်ႇၵပ်းလူၺ်ႈလွင်ႈဝၢၼ်ႈမိူင်း လွင်ႈၽိုၵ်းၸႂ်ၵႅၼ်ႇ လွင်ႈၵႅၼ်ႇၶႅင်ၼႂ်းၸႂ်ၼႆႉ ပဵၼ်ဢၼ်လမ်ႇလွင်ႈတႄႉတႄႉ တေလႆႈၽိုၵ်းႁႂ်ႈမီး ၸဵမ်မိူဝ်ႈလဵၵ်ႉ ယွၼ်ႉဝႃႈမိူဝ်းၼႃႈမႃး သင်ဝႃႈမီးလွင်ႈတုၵ်ႉယၢပ်ႇ လႆႈႁိုၵ်ႉၺႃး သႂ်ႇပၼ်ႁႃလွင်ႈၵိုတ်းၶမ်သေ မဵဝ်းမဵဝ်းၼႆၸိုင် ပေႃးဝႃႈဢမ်ႇမီးလွင်ႈၵႅၼ်ႇၶႅင် ဢမ်ႇမီးတၢင်းႁူႉၵေႃႈ ဢမ်ႇမီးတၢင်းတႃႇတေၽၢၼ်ႇပူၼ်ႉပၼ်ႁႃ လွင်ႈၵိုတ်းၶမ်ၸိူဝ်းၼၼ်ႉလႆႈ။ ယွၼ်ႉဝႃႈ ပေႃးဝႃႈလႆႈႁူပ်ႉၺႃးပၼ်ႁႃလွင်ႈၵိုတ်းၶမ်ၸိုင် ဢမ်ႇမီးဢီႈသင်မႃးၸွႆႈႁဝ်းလႆႈ ၵူၺ်းၵႃႈ ႁႂ်ႈဝႃႈမီးတၢင်းႁူႉ မီးယဵၼ်ႇငႄႈလီ လႄႈ မီးလွင်ႈၵႅၼ်ႇၶႅင် ၼႂ်းတူဝ်ၼႂ်းၸႂ်ၸိုင် တေမေႃၵႄႈလိတ်ႈပၼ်ႁႃ ၶေႃႈၵိုတ်းၶမ်ၸိူဝ်းၼၼ်ႉ ႁႂ်ႈၽၢၼ်ႇပူၼ်ႉၵႂႃႇလႆႈယူႇ။ ၸႂ်ပၵ်းမၼ်ႈႁူမ်ႈၵၼ် တေပဵၼ်လွင်ႈၽွမ်ႉၽဵင်ႇ လွင်ႈၽွမ်ႉၽဵင်ႇၼႂ်းမူႇၸုမ်း ဢၼ်တေၵိူတ်ႇၶိုၼ်ႈမႃးလႆႈၼၼ်ႉ ပဵၼ်ယွၼ်ႉၵွပ်ႈတၢင်းဝူၼ်ႉ တၢင်းမုင်ႈႁၼ် ၸႂ်ၶႂ်ႈပဵၼ် လႄႈ ၸႂ်ပၵ်းမၼ်ႈႁူမ်ႈၵၼ် ၼိူဝ်လွင်ႈလဵဝ်ၵၼ်။ ၼႆႉၵေႃႈ ပဵၼ်ႁွတ်ႈမႃးတွၼ်ႈထီႉ 84 ၼႆၶႃႈၼေႃႈ။ ႁွတ်ႈမႃးတွၼ်ႈထီႉ 84 ၼႆႉ ၸင်ႇၵွႆႈမႃးဢၢၼ်ႇထႅင်ႈ ၶမ်ႈၽုၵ်ႈ ၼႆၶႃႈၼေႃႈ။ ၶမ်ႈၼႆႉၵေႃႈ တေယွၼ်းၼွၼ်းၵွၼ်ႇယဝ်ႉၶႃႈၼႃႈ။ ဢူၺ်းၵေႃႉၶဝ် ထွမ်ႇမႃးႁွတ်ႈတွၼ်ႈထီႉ 83 ယဝ်ႉ လႆႈတၢင်းႁူႉတၢင်းဝူၼ်ႉတၢင်းႁၼ်ထိုင်ၸိူင်ႉႁိုဝ်ၽွင်ႈ ယႃႇလိုမ်းၶွမ်ႇမႅၼ်ႉဝႆႉပၼ်ၼမ်ၼမ်ၶႃႈၼႃႈ။ ဢေႃႈၶႃႈ ဢၢၼ်ႇလီၶႂ်ႈၼွၼ်းလပ်းၾၼ်လီၼႆၵေႃႈ တေယွၼ်းၼွၼ်းၵွၼ်ႇယဝ်ႉၶႃႈၼေႃႈ။ ဢေႃႈၶႃႈ ယွၼ်းသူးႁႂ်ႈၵူႈၵေႃႉၵၢမ်ႇလီလႄႈ ၼွၼ်းလပ်းၾၼ်လီၵၼ်ၵူႈၵေႃႉၶႃႈၼႃႈ။ ယႃႇလိုမ်းလုမ်းလႃးပၢႆးယူႇလီလႄႈ ပၢႆးယူႇလီၼႂ်းတူဝ်ႁဝ်းသေဢမ်ႇၵႃး ႁႂ်ႈလုမ်းလႃးပၢႆးယူႇလီၼႂ်းၸႂ်ပႃးထႅင်ႈၶွၼ်ႇၼႃႈၶႃႈၼေႃႈ။ ယႃႇလိုမ်း ဢၢၼ်ႇလိၵ်ႈဢၢၼ်ႇလၢႆးသေဢမ်ႇၵႃး ထွမ်ႇထမ်ႇမတြႃးၼႆ တေလႆႈၵတ်းယဵၼ်တူဝ် ၵတ်းယဵၼ်ၸႂ်ၼၼ်ႉၶႃႈၼႃႈၼေႃႈ။ ဢေႃႈၶႃႈ မွၼ်းမွၼ်းၶႃႈ ၼွၼ်းလပ်းၾၼ်လီၶႃႈ မႂ်ႇသုင်ၶႃႈ။